မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢေႃႈ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈ 6 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢေႃႈ ႁဝ်းၶႃႈ မႃးထွမ်ႇတူၺ်းၶႃႈၼေႃႈ ၶၢဝ်ႇငၢဝ်းႁူဝ်ၼႆႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းၼႆႉ တေမီးယူႇသွင်တွၼ်ႈၼႆၶႃႈၼေႃႈ။ ပီႈၼွင်ႉၶႃႈ လၢႆၵေႃႉၵေႃႈ တေၶႂ်ႈႁူႉၶႃႈၼေႃႈဝႃႈ ယူႇတီႈတၢင်းတပ်ႉသိုၵ်းဝႃႉ UWSA ၶႃႈလူး ၸွင်ႇတေသုတ်ႉပၼ် ၸွမ်းၼင်ႇတီႈဢၼ်ထႆးတုၵ်းယွၼ်းၼၼ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈၼွၵ်ႈမိူင်းၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈၼေႃႈ။ သင်ဝႃႈ ၼမ်ႉၵၢမ်ႇလွႆႁိမဝုၼ်ႇတႃႇ ၸိုမ်ပေႃးၼႆၸိုင် ဢလူဝ်ႇ ၵူၼ်းၼပ်ႉႁူဝ်ႁဵင်လၢၼ်ႉၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈဢေႃႈ။ မီးႁၢႆးငၢၼ်းဢွၵ်ႇမႃးဝႆႉဝႃႈ ၼမ်ႉၵၢမ်ႇတီႈလွႆႁိမဝုၼ်ႇတႃႇ တေၸၢင်ႈၸိုမ်ၵႂႃႇထိုင် 175% သေ တေႁဵတ်းႁႂ်ႈၵူၼ်းမွၵ်ႈ 2000 လၢၼ်ႉၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ ဝႃႈၼႆၶႃႈဢေႃႈ။ ၸွမ်းၼင်ႇႁၢႆးငၢၼ်းၶႃႈၼေႃႈ ICIMOD လၢတ်ႈဝႃႈ ၼမ်ႉၵၢမ်ႇၶႃႈ ဢၼ်မီးယူႇၸွမ်းလွႆႁိမဝုၼ်ႇတႃႇ ပဵၼ်သၼ်ယၢဝ်းၵႂၢင်ႈ ၼႂ်းပွတ်းဢေးသျႃး 3500 ၵီႇလူဝ်ႇမီႇတႃႇၼၼ်ႉၶႃႈၼေႃႈ လႆႈၸိုမ်ဝႆးၵႂႃႇတိၵ်းတိၵ်းယဝ်ႉၶႃႈ။ ၼင်ႇဢမ်ႇယၢမ်ႈမီးမႃးသေပွၵ်ႈလႄႈၼႆ ပေႃးဝႃႈထိုင်မႃးပီ 2100 ပေႃးၼႆၸိုင် တေၸိုမ်ၵႂႃႇထိုင် 175% သေၵေႃႈ ၼမ်ႉတေၸၢင်ႈထူမ်ႈႁၢဝ်ႈႁႅင်းလႄႈ လွႆမူၺ်တေၸၢင်ႈလူမ်ႇၼႆၶႃႈဝႃႈၼႃႇ။ ၼမ်ႉသႅၼ်ႈသႂ်ဢၼ်မီးယူႇၼၼ်ႉၵေႃႈ တေၸၢင်ႈပၼ်ႁပ်ႉၽွၼ်းတုမ်ႉယွၼ်ႈ ထိုင်ၵူၼ်းၸိူဝ်းဢၼ်ယူႇသၢင်ႈၵိၼ်သဝ်းလႄႈ ပိုင်ႈဢိင်ယူႇၸွမ်းမႄႈၼမ်ႉဢၼ်လုၵ်ႉမႃးတၢင်းလွႆႁိမဝုၼ်ႇတႃႇၸိူဝ်းၼႆႉၼႆၶႃႈ။ သင်ၸိူဝ်ႉဝႃႈ ဢမ်ႇမီးၵၢၼ်လူတ်းယွမ်းလွင်ႈပွႆႇၵႅတ်ႉ ဝႃႈၼႆၶႃႈဢေႃႈ။ လိူဝ်သေၼၼ်ႉ ယင်းထူပ်းႁၼ်ထႅင်ႈဝႃႈ ၼမ်ႉၵၢမ်ႇတီႈလွႆႁိမဝုၼ်ႇတႃႇၼႆႉ ၼပ်ႉဢဝ်ပီ 2010 မႃးၶႃႈၼေႃႈ ၸိုမ်ဝႆးၵႂႃႇထိုင် 165% ယဝ်ႉၶႃႈ။ ၸွမ်းလူၺ်ႈလွင်ႈလႅၵ်ႈလၢႆႈၾိင်ႈၾႃႉရႃႇသီႇ လုမ်ႈၾႃႉမႆႈမႃး သင်ၸိူဝ်ႉဝႃႈ ႁႅင်းမႆႈသုင်ၶိုၼ်ႈမႃး 1.5 ထိုင် 2 တီႇၵရီႇသႄႇလ်သီႇယတ်ႉၶႃႈ ဢွၼ်တၢင်းပၢၼ်ၶိူင်ႈၸၢၵ်ႈ ပေႃးဝႃႈထိုင်မႃးၼႂ်းပီ 2100 ၼမ်ႉၵၢမ်ႇ တူဝ်ႈပိုၼ်ႉတီႈၸိူဝ်းၼၼ်ႉၶႃႈၼႃႇ တေၸိုမ်ႁၢႆၵႂႃႇ 30 ထိုင် 50% သင်ၸိူဝ်ႉဝႃႈ ႁႅင်းမႆႈသုင်ၶိုၼ်ႈပဵၼ် 3 တီႇၵရီႇသႄႇလ်သီႇယတ်ႉ ၼမ်ႉၵၢမ်ႇၼၼ်ႉၵေႃႈ တေၸိုမ်ၵႂႃႇ 175 လႄႈ သင်ၸိူဝ်ႉဝႃႈ 4 တီႇၵရီႇသႄႇလ်သီႇယတ်ႉ တေၸိုမ်ၵႂႃႇမွၵ်ႈ 80% ၼႆၶႃႈ။ ၽူႈလူင်ႉလႅၼ်ႇၶဝ်ၼႆႉၵေႃႈ ပဵၼ်ဢၼ်မႆႈၸႂ်ၼိူဝ်လွင်ႈၼႆႉတႄႉတႄႉယူႇၼႆၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇမီးလွင်ႈလႅၵ်ႈလၢႆႈ ၼႂ်းၵၢၼ်ၵုမ်းထိင်းလွင်ႈပွႆႇၵႅတ်ႉ ပိုၼ်ႉတီႈၸိူဝ်းၼႆႉၼႆၵေႃႈ ပေႃးဝႃႈမၼ်းၵိူတ်ႇပဵၼ်မႃးယဝ်ႉ တေဢမ်ႇၸၢင်ႈႁပ်ႉမိုဝ်းၸွမ်းလႆႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၵဵဝ်ႇၵပ်းလူၺ်ႈလွင်ႈၼမ်ႉ လွင်ႈၽေးသၽႃႇဝၼႆၶႃႈၼႃႇ။ ၽေးသၽႃႇဝၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်ၸမ်တူဝ်ႁဝ်းဢၼ်ၼိုင်ႈၼႆၶႃႈၼေႃႈ။ ၼၼ်ႉဝႃႈ မိူဝ်ႈလဵဝ်ၼႆႉ ငဝ်းလၢႆးလၢႆတီႈလၢႆတၢင်းၶႃႈၼေႃႈ မၼ်းၵေႃႈပဵၼ်လွင်ႈတီႈဢၼ်လီမႆႈဢူၵ်းမႆႈၸႂ်ၼႆၶႃႈၼေႃႈ ၵူႈၵေႃႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေၶႂ်ႈႁူႉၶႃႈၼေႃႈဝႃႈ ငဝ်းလၢႆးပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ၼႆႉၵေႃႈ တပ်ႉသိုၵ်းဝႃႉ UWSA တေဢမ်ႇသုတ်ႉပၼ်ပၢင်တပ်ႉ ၸွမ်းၼင်ႇထႆးတုၵ်းယွၼ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းထႆးတုၵ်းယွၼ်းၵႂႃႇတီႈပၢင်ၵုမ် TBC ၵေႃႇမတီႇလႅၼ်လိၼ် သွင်ၾင်ႇမိူင်းဝႃႈ ႁႂ်ႈတပ်ႉသိုၵ်းဝႃႉ UWSA ၶဝ် ၶၢႆႉသုတ်ႉႁူၼ်လင်ပၼ် ပၢင်တပ်ႉႁႃႈတီႈ ဢၼ်မႃးပၵ်းသဝ်းဝႆႉႁိမ်းလႅၼ်လိၼ်ထႆးၼၼ်ႉသေ တၢင်းၾၢႆႇတပ်ႉသိုၵ်းဝႃႉၶဝ် တွပ်ႇလၢတ်ႈဝႃႈ ဢမ်ႇႁပ်ႉၶၢမ်ႇလႆႈၼႆၶႃႈဢေႃႈ။ ၼႆႉၵေႃႈ လုင်းသၢင်ႇပဵင်းၶႃႈ ၽူႈၶၢၼ်ပၢၵ်ႇ လုမ်းၵပ်းသၢၼ်တပ်ႉသိုၵ်းဝႃႉပွတ်းၸၢၼ်း မွၵ်ႇလၢတ်ႈၵႂႃႇတီႈသိုဝ်ႇၶၢဝ်ႇ RFA ဝႃႈ ပၢင်တပ်ႉၼႆႉ ဢမ်ႇၸႂ်ႈဝႃႈမီးၼႂ်းလႅၼ်လိၼ်ထႆး ဢမ်ႇၸႂ်ႈဝႃႈမီးၼႂ်းၼႃႈလိၼ်ၽွင်းငမ်းၶွင်ႇသီႇတပ်ႉသိုၵ်းမၢၼ်ႈ။ ၵွပ်ႈပိူဝ်ႈၼႆလႄႈ ၽႂ်ၶႂ်ႈမႃးတုၵ်းယွၼ်းၵေႃႈ ဢမ်ႇၶၢႆႉသုတ်ႉပၼ်လႆႈ တေၵႅတ်ႇၶႄၽႅၼ် တေၵႅတ်ႇၶႄၵႂႃႇ ၽႂ်ဢမ်ႇမီးသုၼ်ႇမႃးၸီႉသင်ႇလႆႈ။ လိၼ်ထႆးၼၼ်ႉၵေႃႈ ၼိုင်ႈၼိဝ်ႉၵူၺ်းၵေႃႈ ဢမ်ႇပူၼ်ႉပႅၼ်။ ပေႃးပူၼ်ႉပႅၼ်မႃး ၾၢႆႇသိုၵ်းဝႃႉၵေႃႈ ၽွမ်ႉတႃႇတေၵႅတ်ႇၶႄယူႇ ဝႃႈၸိူင်ႉၼင်ႇၼႆ။ ပၢင်ၵုမ် TPC ၵေႃႇမတီႇလႅၼ်လိၼ်သွင်ၾင်ႇမိူင်း ၸတ်းႁဵတ်းၵႂႃႇတီႈဝဵင်းတႃႈၶီႈလဵၵ်း မိူဝ်ႈပူၼ်ႉမႃးဝၼ်းထီႉ 19 ၼႆႉသေ တၢင်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ တုၵ်းယွၼ်းႁႂ်ႈထႆး တီႉၺွပ်းပၼ်ၵူၼ်းဢၼ်မီးတၢင်းၽိတ်းသေ ပၢႆႈၶဝ်ႈၵႂႃႇတၢင်းမိူင်းထႆး ပေႃးယဝ်ႉၵေႃႈ ႁႂ်ႈသူင်ႇမွပ်ႈဢၢပ်ႈပၼ်ၶိုၼ်းတီႈၶွင်ႇသီႇသိုၵ်းမၢၼ်ႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ် တွင်ႈတၵ်ႉမႃးလႆႈၶႃႈၼႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈသႂ်ႇမွၵ်ႇႁွမ်လႄႈ ႁၢင်ႈႁႅၼ်းမႃးၶေႃႈမုၼ်းၼႆႉ တေမီးယူႇသွင်တွၼ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလႅၼ်လိၼ်ၵေႃႈ တေသိုပ်ႇပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးၼႆ ၶႃႈတေမႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈၼႃႈ။ ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ် သိုဝ်ႇတၢင်းပွတ်းတွၼ်ႈလႅၼ်လိၼ်ၵေႃႈ ပၵ်းတႃဝႆႉယူႇၼႆၶႃႈၼေႃႈ။ ပေႃးဝႃႈမီးလွင်ႈလၢၵ်ႇလၢႆးသွၼ်ႇသဵင်ၸိူင်ႉႁိုဝ်မႃးၼႆၵေႃႈ တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇယူႇဝႃႈၼႆၶႃႈ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၶႃႈၼႃႈ။ ၶႃႈတေဢၢၼ်ႇမိူၼ်ၸိူင်ႉဝႃႈ ပေႃးမိူဝ်ႈၼႆႉပဵၼ်ဝၼ်းထီႉ 22 ၼႆႉၸႂ်ႈၶႃႈ ၵေႃႈတေဢၢၼ်ႇတၢင်းႁၼ်ထိုင်ဢၼ်ပီႈၼွင်ႉၶႃႈတႅမ်ႈမႃး ၼႂ်းၶလိပ်ႉဝၼ်းထီႉ 21 ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်မၢၵ်ႇဢေႃးၸႃႇၶႃႈၼေႃႈ။ ပီႈၼွင်ႉၶႃႈလၢႆၵေႃႉၶႃႈ လႆႈၸႂ်ၵိၼ်ၼႆၶႃႈၼေႃႈ။ ႁွင်ႉမိူၼ်ၵၼ်ၶႃႈဢေႃႈ တီႈႁိူၼ်းမီးၼမ်ပေႇၸႂ်ယဝ်ႉၶႃႈ ၵိၼ်ပေႃးဢမ်ႇတၼ်း ဢဝ်လူဝ်ႇႁဵတ်းၸိူင်ႉၼႆ။ ဢူဝ်းႁူဝ်း ယိၼ်းၸူမ်းၸွမ်းၶႃႈၼႃႈ။ ထႅင်ႈၵေႃႉၼိုင်ႈၶႃႈ ယၢမ်ႈၵိၼ်ယူႇၶႃႈ ဝႃႈသဵင်တေပိူင်ႈၵၼ်ဢိတ်းၼိုင်ႈ မၢၵ်ႇဢေႃးၸႃႇ မၢၵ်ႇဢေႃးၸႃႇ မိူဝ်ႈလဵဝ်တီႈမိူင်းႁဝ်းၶႃႈၼေႃႈ ၸင်ႇႁႃဢွၵ်ႇၵူၺ်းၼႆၶႃႈၼေႃႈ။ တီႈသႂ်ႇမၢၵ်ႇႁွမ် တီႈသႂ်ႇမၢၵ်ႇႁွမ်ၼႆႉ ဢမ်ႇႁူႉၼႃႇ ၶႃႈယင်းပႆႇလႆႈၵႂႃႇတူၺ်းၼႂ်းၵၢတ်ႇ။ ဢၼ်ၼႆႉတႄႉၵေႃႈ ၶႃႈသင်ထုၵ်ႇႁေၵေႃႈ ၶႃႈလႆႈဢဝ်မႃးသျႄးပၼ်ပီႈၼွင်ႉႁဝ်းၶႃႈ ႁဵတ်းၼႆၶႃႈဢေႃႈၼႃႇ။ ၵူၺ်းၵႃႈဝႃႈ မၢင်တီႈၼႆႉ မၼ်းၵေႃႈတေမီး ၶႂ်ႈဝႃႈ ၵူဝ်ၶၢဝ်းယူႇၸိူင်ႉၼႆၶႃႈၼႃႇ။ ၵူၺ်းၵႃႈ မၢၵ်ႇဢေႃးၸႃႇၼႆႉ ၵမ်ႈၼမ်တႄႉၵေႃႈ တေပဵၼ်မႃးၸွမ်းၶၢဝ်းမၼ်း ၵမ်ႈၼမ် ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ႁွင်ႉမၢၵ်ႇဢေႃးၸႃႇမိူၼ်ၵၼ်ၶႃႈ မိူင်းသူႈ သဵင်လႆႈလီယူႇဢေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ တီႈတွင်ႈတၵ်ႉမႃး။ မႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ မႃးထႅင်ႈတွၼ်ႈၼိုင်ႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးဝႃႈ သႂ်ႇမၢၵ်ႇႁွမ်ၼႆႉဝႃႈ ပေႃးထွမ်ႇတူၺ်းၶၢဝ်ႇငၢဝ်းလႄႈ လွင်ႈလၢတ်ႈလွင်ႈၸႃၼႆတႄႉၵေႃႈ မိူၼ်ႁၢင်ႈ ယူႇၶိုင်ႈၵၢင်ၼေႃႈ ၼႆဝႃႈၼႃႇ။ မီးပီႈၼွင်ႉၶႃႈၵေႃႈ ပၼ်တၢင်းႁၼ်ထိုင်မႃး။ ဢူဝ်း ဢၼ်ၼႆႉၶႃႈ သႂ်ႇမၢၵ်ႇႁွမ်ၵေႃႈ ယိၼ်းလီယိၼ်းၸူမ်း တီႈတွင်ႈထၢမ်မႃး။ ပေႃးယဝ်ႉၵေႃႈ ၶႃႈၵေႃႈတေၶႂ်ႈယွၼ်းတွပ်ႇလၢတ်ႈဝႃႈ ၼႄႉၼွၼ်းၶႃႈ ၶႃႈသႂ်ႇမၢၵ်ႇႁွမ်ၼႆႉ ၶႃႈယူႇပဵၼ်ၵၢင်ၵူၺ်း။ ၶႃႈဢမ်ႇလႆႈမီးၸႂ်တီႈဝႃႈ ယူႇၾၢႆႇၼၼ်ႉ ၾၢႆႇၼႆႉ ပဵၼ်ၼၼ်ႉပဵၼ်ၼႆၼႆ ဢူဝ်း သႂ်ႇမၢၵ်ႇႁွမ်ဢမ်ႇမီးၶႃႈ။ ၶႃႈဢမ်ႇမီး ယဝ်ႉၵေႃႈ ၶႃႈဢမ်ႇဝူၼ်ႉၶႃႈၼႃႇ။ ၶႃႈတေဢမ်ႇဝူၼ်ႉမႅၼ်ႈလုၵ်ႈၵွၼ်ႇၼႆၶႃႈၼေႃႈ။ ၶႃႈတႄႉၵေႃႈ ၶႃႈၵေႃႈဢၢၼ်ႇၶၢဝ်ႇငၢဝ်းၵႂႃႇ ၸွမ်းလွင်ႈတၢင်းပိူင်ပဵၼ်မၼ်းၼႆၶႃႈၼႃႇ။ ႁႅဝ်လႄႈ လွင်ႈဢၶတုင်ႇဢၶတိဝႃႈ လွင်ႈၼုၼ်ႉလွင်ႈၼႆႉဝႃႈ ပဵၼ်ၵေႃႉၼၼ်ႉၵေႃႉၼႆႉဝႃႈ ပဵၼ်ၶိူဝ်းၼၼ်ႉၶိူဝ်းၼႆႉဝႃႈၼႆ ၶႃႈသႂ်ႇမၢၵ်ႇႁွမ်ၵေႃႈ ဢမ်ႇမီးၶႃႈၼႃႇ။ ဢၼ်ၼႆႉၵေႃႈ ၶႃႈၶႂ်ႈယွၼ်းလၢတ်ႈၼႄပၼ်ပီႈၼွင်ႉၶႃႈ။ ၶႃႈသႂ်ႇမၢၵ်ႇႁွမ်ၼႆႉ ၶႃႈဝူၼ်ႉဝႃႈ ၵူၼ်းႁဝ်းၵူႈၵေႃႉ တီႈယူႇမိူင်းၵူၼ်းၼႆႉၶႃႈၼႃႇ ဢမ်ႇဝႃႈႁဝ်းၶႃႈတေပဵၼ်ၶိူဝ်းဢီႈသင်ၵေႃႈယဝ်ႉ ႁဝ်းပဵၼ်ၵူၼ်းမိူၼ်ၵၼ်ၼႆၶႃႈၼေႃႈ။ ၶႃႈသႂ်ႇမၢၵ်ႇႁွမ် တိုၼ်းဢမ်ႇမီးလွင်ႈၸႅၵ်ႇၽႄဢီႈသင်ၼႆၶႃႈၼေႃႈ။ ၵေႃႈယိၼ်းၸူမ်းတီႈတွင်ႈထၢမ်မႃး ၶႃႈၵေႃႈဢဝ်တိုဝ်ႉတၢင်းဢၼ်ၼႆႉႁေၵေႃႈ သပ်းလႅင်းလၢတ်ႈၼႄပၼ်ပီႈၼွင်ႉႁဝ်းၼၼ်ႉၶႃႈၼႃႇၼေႃႈ။ ၶႃႈသႂ်ႇမၢၵ်ႇႁွမ် ဢမ်ႇမီးၶႃႈ လွင်ႈဝႃႈပဵၼ်ၸႂ်ၾၢႆႇၼၼ်ႉၾၢႆႇၼႆႉ ဢူဝ်း ၶႃႈဢမ်ႇဢဝ်ဝူၼ်ႉၼႂ်းၸႂ်ၶႃႈၼႃႇ။ မၼ်းဢမ်ႇမီးၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈသႂ်ႇမၢၵ်ႇႁွမ်ၼႆႉ ၶႃႈပဵၼ်ၵူၼ်းတီႈ တေလႆႈဝႃႈၸိူင်ႉႁိုဝ် လွင်ႈတီႈဝူၼ်ႉတႂ်ႈဝူၼ်ႉၼိူဝ်ဝူၼ်ႉၼမ် မီးဢၶတိ ဝႃႈၵၼ်ၵႂႃႇဝႃႈၵၼ်မႃး ဝႃႈတႂ်ႈဝႃႈၼိူဝ် ဝႃႈသင်သင်ၼႆၵေႃႈ ၶႃႈဢမ်ႇမီးၼႃႇ။ ၵူႈၵေႃႉၸွင်ႇယူႇမႃး ၶႃႈပဵၼ်ၵူၼ်းတီႈၶႃႈဢမ်ႇပေႃးသူၼ်ၸႂ်လွင်ႈၶွင်ပိူၼ်ႈၵႃႈႁိုဝ်ၶႃႈၼႃႇ။ ၶႃႈဢမ်ႇသူၼ်ၸႂ်လွင်ႈၶွင်ပိူၼ်ႈ ယဝ်ႉၵေႃႈ ၶႃႈၵေႃႈဢမ်ႇပေႃးဢဝ်မႃးသႂ်ႇၸႂ်သင်။ ပေႃးပဵၼ်လွင်ႈလီလီ မိူၼ်ၸိူင်ႉပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ လွင်ႈတီႈဝႃႈထုၵ်ႇလီမူၼ်ႉမႄး ထုၵ်ႇလီသင်သင် ဢၼ်ၼၼ်ႉၼႆႉ ၶႃႈဢဝ်မႃးသႂ်ႇၸႂ်ၶႃႈၼႃႇ။ ၶႃႈဢဝ်မႃးသႂ်ႇၸႂ် ၶႃႈမူၼ်ႉမႄး ၶႃႈၶတ်းၸႂ်မူၼ်ႉမႄး ႁႂ်ႈမၼ်းလီလိူဝ်သေဢွၼ်တၢင်းလိူဝ်သေၵဝ်ႇ ႁဵတ်းၸိူင်ႉၼႆ။ ၵေႃႈပေႃးပဵၼ်မိူၼ်ၸိူင်ႉဝႃႈ လွင်ႈၶေႃႈၵႂၢမ်းတီႈဝႃႈ ဝႃႈၵၼ်ၵေႃႈ ဝႃႈၵၼ်မႃးလႄႈ ၸိူင်ႉၼႆ မၼ်းတေမီးဢမ်ႇၸႂ်ႈၶႃႈ။ ဢၼ်ၼၼ်ႉတႄႉၵေႃႈ ၶႃႈဢမ်ႇသူၼ်ၸႂ်ၶႃႈ ၶႃႈဢမ်ႇဢဝ်မႃးသႂ်ႇၸႂ်။ ပေႃးယဝ်ႉၵေႃႈ လွင်ႈဢၼ်တီႈဝႃႈ ၸင်းၵေႃႉၼၼ်ႉၵေႃႉၼႆႉ ၵေႃႉၼူၼ်ႉၵေႃႉၼႆႉၼႆၵေႃႈ တွၼ်ႈတႃႇၶႃႈသႂ်ႇမၢၵ်ႇႁွမ်ၼႆႉ ၶႃႈဢမ်ႇမီးၶႃႈၼႃႇ ပီႈၼွင်ႉၶႃႈၸွင်ႇယုမ်ႇ။ ပေႃးမိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼႆႉ လၢတ်ႈတီႈဢမ်ႇပေႃးထုၵ်ႇၸႂ်ႁဝ်းႁႃႉ၊ ၵူၼ်းၵေႃႉၼႆႉ ဝႃႈႁဝ်းႁႃႉ၊ ၵူၼ်းၵေႃႉၼႆႉ ၸိူင်ႉၼၼ်ၸိူင်ႉၼႆႁဝ်းႁႃႉၼႆ ႁဵတ်းဢမ်ႇလီတေႃႇသင်သင်ၼႆ ႁဝ်းၶႃႈ ၶၢဝ်ႇသၢႆမွၵ်ႇႁွမ်ၼႆႉၶႃႈ တေဢဝ်ပႅတ်ႈဝႆႉမိူဝ်ႈဝႃးၵူၺ်း မိူဝ်ႈၼႆႉၶႃႈ ဢမ်ႇဢဝ်မႃးၸွမ်းယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၼႆႉ ၼင်ႇႁိုဝ်မၼ်းတေ လွင်ႈတေလီ လွင်ႈလီတီႈတေၸၢင်ႈပဵၼ်မႃးၼႆႉ ပဵၼ်ဢီႈသင်ၼႆ တေဝူၼ်ႉဢၼ်ၸိူင်ႉၼၼ်ၵႂႃႇၼႆၶႃႈၼေႃႈ။ မၢင်ၵေႃႉမၼ်းတေမီးၶႃႈၼေႃႈ ဢူဝ်ႈ ၵူၼ်းၵေႃႉၼႆႉ မၼ်းလၢတ်ႈၵႂၢမ်းၼႆႉ မၼ်းထုၵ်ႇၸႂ်ႁဝ်းၼႆ ႁဝ်းတေတွပ်ႇတႅၼ်းမၼ်းၶိုၼ်း ၸၢတ်ႈၼႆႉတႄႉ ႁဝ်းတေဢမ်ႇၶႂ်ႈႁၼ်ၼေႃႈ သင်ၼႆ ဢူၺ်း သၢႆမွၵ်ႇႁွမ်မီးၶႃႈ လွင်ႈၸိူင်ႉၼႆၼႆႉ ၵူႈဝၼ်းၼႆႉၶႃႈၵေႃႈ ဢမ်ႇမီးၽႂ်ၶႃႈၼႃႇ တီႈၶႃႈဝႃႈ ဢူဝ်ႈ ၶႃႈဢမ်ႇၸိူၵ်ႈဢိူဝ်ႈ သင်သင်ၼႆ ဢမ်ႇမီးၶႃႈ။ ၶႃႈပဵၼ်ၵူၼ်းၸိူင်ႉၼႆၶႃႈၼႃႇ ၸွင်ႇၽႂ်ယုမ်ႇၶႃႈ။ ၸဵမ်မိူဝ်ႈၶႃႈၵူၼ်းလဵၵ်ႉၼႆႉ ၶႃႈၵေႃႈဢမ်ႇၽိတ်းပိူၼ်ႈႁေ ပွၵ်ႈပဵၼ်ဢဝ်ၶႃႈ ၸွင်ႇယုမ်ႇၶႃႈ။ မိူဝ်ႈပဵၼ်လုၵ်ႈဢွၼ်ႇၵူၼ်းလဵၵ်ႉၼႆႉၵေႃႈ ႁဵၼ်းလိၵ်ႈႁဵၼ်းလၢႆးဝႃႈ ပွတ်းတၼ်းၵေႃႈ ဢၢၼ်ႇလိၵ်ႈႁဵတ်းၸိူင်ႉၼႆၵူၺ်းၼႃႇ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ ထၢမ်မႃးႁေၼႆ ၶႃႈၵေႃႈဢဝ်တိုဝ်ႉတၢင်းႁေၵေႃႈ လၢတ်ႈၼႄၵႂႃႇဢိတ်းၶႃႈၼေႃႈ လွင်ႈတူဝ်ၸဝ်ႈၵဝ်ႇၼႆၶႃႈ။ ၵေႃႈယိၼ်းလီယိၼ်းၸူမ်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တွင်ႈတၢင်းမႃးလႆႈယူႇၶႃႈၼႃႇ။ မႂ်ႇသုင်ၶႃႈ။